ၼႃႇ ပေႃးၽၢႆႇတႆးၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ၸၼ်ႉသွမ်ႇႁဝ်းၼႆႉ ဢၼ်တႄႇၼႆႉ မၼ်းလႆႈတႄႇသွၼ်ပၼ်ၽၢႆႇဢင်းၵိတ်ႉၼႆႉ။ ၵမ်းၼႆႉ ဢၼ်ပဵၼ် လွင်ႈၼိုင်ႈ ဢၼ်ပဵၼ်ၶေႃႈ ဢၼ်ႁဝ်းမႆႈၸႂ်ၵေႃႈဝႃႈၶႃႈၼေႃႈ၊ ဢမ်ႇၼၼ်ၵေႃႈ ဢၼ်ပဵၼ် ဢမ်ႇပႆႇပွင်ႇၸႂ်ၵေႃႈဝႃႈ၊ ပေႃးဝႃႈ ပေႃးႁဝ်းပိုတ်ႇၽုၺ်ႇၸၼ်ႉၸွမ်ၵႂႃႇယဝ်ႉ ဢၼ်ပဵၼ် လုၵ်ႈႁဵၼ်းၶဝ် ဢၼ်တေၸွမ်းပိူင်ၸၼ်ႉၸွမ်ႁဝ်းလႆႈ ပေႃးဝႃႈႁဝ်းပိုတ်ႇသွၼ်ပဵၼ်လၵ်းသုတ်ႇဢင်းၵိတ်ႉ ဢၼ်ၸဝ်ႈၶူးႁဝ်းလူင်ႁဝ်းဝႃႈၵႂၢမ်းမိူဝ်ႈၵႆႈၼၼ်ႉတီႈၶႃႈၼႃႇ။ ယဝ်ႉၵေႃႈ လုၵ်ႈႁဵၼ်းၸိူဝ်းၼႆႉ တေလုၵ်ႉတီႈလႂ်မႃး ႁဝ်းတေထရဵၼ်းၼိင်းၵၼ်ၸိူင်ႉႁိုဝ် တႃႇတေၶဝ်ႈႁဵၼ်းၸၼ်ႉၸွမ်ႁဝ်းလႆႈ ဢၼ်ၼႆႉပိူင်ၼိုင်ႈၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၶူးသွၼ်ႁဝ်းၼၼ်ႉ ဢၼ်ၸဝ်ႈၶူးႁဝ်း လႆႈႁဵတ်းထရဵၼ်းၼိင်း လႆႈႁဵတ်း ပူင်သွၼ်ပၼ် တႃႇတေၶိုၼ်းမႃးပဵၼ် ၶူးသွၼ်ၼႂ်းၸၼ်ႉၸွမ်ႁဝ်းၼၼ်ႉၼႆႉ ၸဝ်ႈၶူးႁဝ်းသပ်းလႅင်းပၼ်ဢိတ်းၼိုင်ႈၶႃႈ။ ၵဵဝ်ႇၵပ်းလုၵ်ႈႁဵၼ်းၼႆႉ မၼ်းတေလႆႈပိုတ်ႇပၼ်လုၵ်ႈႁဵၼ်းတင်းမူတ်း ၼွၵ်ႈမိူင်းၼႂ်းမိူင်း ပိုတ်ႇမူတ်းမူတ်းၼႃႇ။ ဢမ်ႇၸႂ်ႈဝႃႈပဵၼ်တႆးလၢႆလၢႆၼႃႇ။ ၼႂ်းမိူင်းၼႆႉ တေပဵၼ်တႆးၼႆႉ တေပဵၼ်ပဢူဝ်းၼႆႉ တေပဵၼ်တဢၢင်းၼႆႉ တေပဵၼ်ပီႈၼွင်ႉဝႃႉၼႆႉ ပီႈၼွင်ႉပဢူဝ်းၼႆႉ ပီႈၼွင်ႉမၢၼ်ႈၼႆႉ ပေႃးၼွၵ်ႈမိူင်းၵေႃႈ ၵူႈမိူင်းမိူင်း ဢၼ်ၼၼ်ႉၼႆႉ မၼ်းတေလႆႈပိုတ်ႇ လႆႈပိုတ်ႇပၼ်။ ၵူၺ်းၵႃႈ တီႈၼႆႈၼႆႉ မိူၼ်ၸိူင်ႉၼင်ႇႁဝ်းဝႃႈ တီႈၸၼ်ႉၸွမ် ဢွၵ်ႉသ်ၾွတ်ႉၼၼ်ႉလႄႈ ၶဝ်ႁပ်ႉလုၵ်ႈႁဵၼ်းၼႆႉ 1 ပီၼႆႉ ၶဝ်ႁပ်ႉမွၵ်ႈ 2,700 ၼႆႉ 2,700 ၼႆႉ ဢၼ်ၵူၼ်းၼွၵ်ႈမိူင်းမႃးၶိုၼ်းၼႆႉ ၶဝ်တေဝႆႉပၼ်တီႈဝႃႈ မွၵ်ႈႁဵင် 30 ပၢၵ်ႇၼႆႉ လိူဝ်ၼၼ်ႉၼႆႉ ၶဝ်တေႁပ်ႉလုၵ်ႈႁဵၼ်းတၢင်းၼႂ်းမိူင်း ၶဝ်မီးၶူဝ်ႇတႃႇဝႆႉ။ ပေႃးမီးၶူဝ်ႇတႃႇၸိူင်ႉၼၼ်ၼႆႉ ၶူဝ်ႇတႃႇ တႃႇၵူၼ်းမိူင်းတႆး တေဝႆႉၶႃႈၼႆႉၼိုင်ႈ တေဝႆႉမွၵ်ႈ 100 ၼႆႉ တေဝႆႉ 65 ၼႆႉ တေဝႆႉ 70 ၼႆႉ သၽေႃးမၼ်း လိူဝ်ၸိူင်ႉၼၼ် တေဝႆႉတႃႇၵူၼ်းၼွၵ်ႈမိူင်း ဢၼ်ၼၼ်ႉၼႆႉ ပဵၼ်လႆႈ။ ဢၼ်တီႈၼႆႈၼႆႉ တႃႇတေမႃးႁဵၼ်းၽၢႆႇဢင်းၵိတ်ႉၼၼ်ႉၼႆ ပီႈၼွင်ႉတႆးႁဝ်း ႁဵၼ်းဢင်းၵိတ်ႉၼႆႉ မၼ်းၸဵဝ်းမေႃၼႃႇ ၵူၺ်းၵႃႈ မၼ်းမီးဢူဝ်းၵၢတ်ႇ တႃႇတေႁဵၼ်းမၼ်းၼႃႇ မီးဢူဝ်းၵၢတ်ႇ တႃႇတေႁဵၼ်းမၼ်း။ ၵမ်းၼႆႉ ၵမ်ႈၽွင်ႈသမ်ႉ ၸဝ်ႈသင်ႇၶႃႇ ႁဝ်းယၢမ်ႈယိၼ်း ၸဝ်ႈသင်ႇၶႃႇ ၵူႈပွၵ်ႈ ၸိူဝ်းလႆႈၵႂႃႇယူႇ တႃႈၵုင်ႈတႃႈလိူဝ်ၸိူဝ်းၼႆႉ မီးဢူဝ်းၵၢတ်ႇႁဵၼ်းဢင်းၵိတ်ႉၼႆႉ ၶဝ်ဢမ်ႇပႃးၸႂ်သေဢိတ်းၼႃႇ ၶႂ်ႈႁဵၼ်း မီးႁႅင်းၸႂ် တေႁဵၼ်းႁဵတ်းသင်။ ပေႃးဝႃႈဢမ်ႇပႃးၸႂ်ၸိူင်ႉၼၼ်ၼႆ ဢၼ်ၼၼ်ႉတႄႉ မၼ်းမူတ်းလႄႈ။ ပေႃးဝႃႈပႃးၸႂ်ႁဵၼ်းၼၼ်ႉၼႆ ႁဝ်းႁဵၼ်းဢင်းၵိတ်ႉၼႆ ဢၼ်လႆႈၵႂႃႇႁဵၼ်းတီႈၶူးတီႈၼႆႈ ႁဝ်းလႆႈႁဵၼ်း 14 လိူၼ်။ ဢေႃႈ ပၼ်ၶေႃႈၶမ်ပၼ်ႁႅင်းၶႃႈ ၵူႈပွၵ်ႈၼႃႇ။ ၵူႈပွၵ်ႈပၼ်ႁႅင်း ႁဵၼ်း 14 လိူၼ်ၼႃႇ။ ဢၼ်ႁဝ်းႁဵၼ်းပႃႇလိၼႆႉၼႃႇ ႁဝ်းႁဵၼ်းႁိုင်လိူဝ်ၼႆႉတႄႉတႄႉ ၵွပ်ႈပိူဝ်ႈႁဵၼ်းလၢႆးမၼ်းဢမ်ႇပေႃးထုၵ်ႇလႄႈ ႁဝ်းဢမ်ႇပေႃးမေႃပဵင်းဢင်းၵိတ်ႉၼႃႇ။ ပေႃးတေတႅမ်ႈလိၵ်ႈတႆးၵွၼ်ႇၼႃႇ ပေႃးတႅမ်ႈ ပေႃးဝူၼ်ႉသီႇဝူၼ်ႉႁႃႈ တႅမ်ႈၵႂႃႇၸိူင်ႉၼႆ ႁဝ်းၵေႃႈတႅမ်ႈပဵၼ်။ ၵူၺ်းပေႃးဝႃႈတေဢဝ်မၢၵ်ႇတႃၵူၼ်းၽူႈမေႃ ၵူၼ်းမီးတၢင်းႁူႉတႄႉတႄႉလႄႈ မႃးထတ်းၵၼ်ၼႃႇ လိၵ်ႈတႆးႁဝ်းၵေႃႈ မၼ်းပႆႇမႅၼ်ႈၸွမ်း။ ၵူၺ်းၵႃႈ ဢင်းၵိတ်ႉၼႆႉ ႁဝ်းမူတ်းတႅမ်ႈ ႁဝ်းမႅၼ်ႈၸွမ်းပိူင်ၶေႃႈ ဢင်းၵိတ်ႉမၼ်းငၢႆႈၼႆႉၼႃႇ။ မိူဝ်ႈလဵဝ်ၼႆႉ ဢၼ်ၸဝ်ႈသင်ႇၶႃႇႁဝ်း ပႆႇမေႃဢင်းၵိတ်ႉဝႃႈၼၼ်ၼႃႇ တဵၵ်းလိၵ်ႈႁဝ်း ဢၼ်သွၼ်ဢင်းၵိတ်ႉမီး ပရတေႇသၼ်ႇမႃႇပႃႇလႃႇႁဝ်း 30 တီႈၼႆႉ တီႈတွပ်ႇမီး 30 တီႈၼႂ်းမိူင်းတႆးၼႆႉ ဢၼ်သွၼ်ဢင်းၵိတ်ႉၼႆႉ မီးသေတီႈ မီးသေတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းမေႃဢင်းၵိတ်ႉၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းၺႃး ဢမ်ႇၸႂ်ႈ မၼ်းပွင်ႇပႆႇမီးဢူဝ်းၵၢတ်ႇ ၼႆႉမၢႆၼိုင်ႈ။ မၢႆသွင်ၼႆႉ ပေႃးၵႂႃႇတူၺ်းၼႆႉ မိူဝ်ႈလဵဝ်ၼႆႉ ၸဝ်ႈသင်ႇၶႃႇတႆးႁဝ်း ဢမ်ႇလႆႈမီးပိုၼ်ႉထၢၼ်ၸိူင်ႉၼႆသေတႃႉၵေႃႈ ၵႂႃႇတီႈမိူင်းသီႇ ၵႂႃႇတီႈမိူင်းထႆးသေ မိူဝ်ႈလဵဝ်ၼႆႉ ယဝ်ႉၸၼ်ႉ MA မႃးၼႆႉ မီးမွၵ်ႈ 250 ၼႆႉ 250။ ဢၼ်ယဝ်ႉ PhD ၼႆႉ မီးမွၵ်ႈၵဝ်ႈပႃးၼႆႉ။ ဢၼ်တိုၵ်ႉႁဵတ်းမၼ်းယူႇ တိုၵ်ႉတေႁဵတ်းတႃႇတေလႆႈ PhD ၼႆႉ တေမီးမွၵ်ႈ 30 ပႃးၼႆႉ 30။ ဢၼ်ၼႂ်းၸိူဝ်းၼၼ်ႉၼႆႉ ပေႃးတူၺ်းၼႆႉၼႃႇ ႁဝ်းဢမ်ႇလႆႈႁဵၼ်းမႃးၸိူင်ႉၼင်ႇ ဢၼ်တၵႃႇၵူၼ်းႁိူၼ်းၶဝ် ႁဵၼ်းမႃးၸဵမ်မိူဝ်ႈလဵၵ်ႉမိူဝ်ႈလႅင် ႁဝ်းမႃးႁဵၼ်းဢဝ်မိူဝ်ႈယႂ်ႇၼႃႇ ၵူၺ်းၵႃႈႁဝ်းတႅမ်ႈၼႆႉ ဢၼ် PhD thesis တႅမ်ႈလႆႈယႂ်ႇမိူၼ်ပိူၼ်ႈၼႃႇ public thesis ႁဝ်းၼႆႉ ၼႃမိူၼ်ၸိူင်ႉၼႆ ၼႃမိူၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆႉ လွင်ႈဢင်းၵိတ်ႉၼႆႉ ၶႃႈတေဢမ်ႇမီးလွင်ႈမႆႈၸႂ်သေၼႃႇ။ သင်ၸိူင်ႉဝႃႈ တေမႃးၶိုၼ်ႈၸၼ်ႉသွင်ၼႆလႄႈ တေလႆႈႁဵတ်းၸိူင်ႉၼႆၼႃႇ ႁဝ်းၼႄပၼ်လွၵ်းလၢႆးမၼ်းသေလႄႈ လၢႆလၢႆတီႈၼႆႉ မီးၵၢၼ်သွၼ်ၵၢၼ်ႁဵၼ်းၽၢႆႇဢင်းၵိတ်ႉမႃး။ မိူဝ်ႈလဵဝ်ၼႆႉ ႁဝ်းပၼ်ႁႅင်းၸဝ်ႈ ႁဝ်းပၼ်ႁႅင်းသင်ႇၶႃႇၸဝ်ႈၶဝ် ၼႂ်းမိူင်းတႆးၼႆႉ ႁႂ်ႈပိုတ်ႇၵိင်ႇၽႄ ႁဝ်းဢုပ်ႇၸဝ်ႈသြႃႇမိူင်းဝႃႉၶဝ် တင်း ၽူၼ်ႉႁူဝ်ပီႈၼွင်ႉဝႃႉၶဝ် ၶဝ်ဝႃႈ ႁဝ်းၶႂ်ႈပၼ်ႁႅင်းသူ သူလူဝ်ႇလႆႈတင်ႈ ၶေႃႈလဵၵ်းဢၼ်ၼိုင်ႈ ႁႂ်ႈပဵၼ် ဢၼ်ၵိင်ႇၽေတီႈႁဝ်းၼႆႉ ၼင်ႇႁိုဝ်မၼ်းတေၶိုၼ်ႈယႂ်ႇမႃးၼႆ ႁဝ်းပဵၼ်ဢၼ်လႂ် ႁဝ်းတေၸွႆႈထႅမ်။ ဢေႃႈ ၶဝ်ၵေႃႈႁပ်ႉမိူဝ်း ၶဝ်ၵေႃႈၸူမ်း။ ဢေႃႈ မိူဝ်ႈဝၼ်းၵိူတ်ႇမၼ်းၸဝ်ႈၼႆႉ သိၼ်ထမ်းပေႃႈ ၶူးဝႃးဝုၼ်းၸုမ်ႈ တီႈလိၼ်တီႈမိူင်းၽူင်းၼၼ်ႉ မီး 60 ဢေႇၵႃႇပၢႆ။ ဢေႃႈ ယႂ်ႇလိူဝ်ႁဝ်းတီႈၼႆႈၼႃႇ။ ဢေႃႈ မီးသွင်တဝ်ႈတီႈၼႆႈ။ ဢၼ်ၼၼ်ႉၵေႃႈ မၼ်းၸဝ်ႈဝၢင်း ယၢင်ႇ မႃးဢုတ်ႇမၼ်း မႃးဢုတ်ႇငိုၼ်း မႃးဢုတ်ႇၶမ်းၵႂႃႇ တႃႇတေပဵၼ်ၵိင်ႇၽေ ၸွမ်းၸွမ်းႁဝ်းတီႈၼႆႈ။ ဢေႃႈ ၸဝ်ႈသြႃႇထတ်းတေႃႇ ၸဵမ်မိူဝ်ႈလဵဝ်ၼႃႇ တိုၵ်ႉႁဵတ်းၵျွင်း တိုၵ်ႉႁဵတ်းသၢင်ႈ ဢၼ်ၼႆႉ တႃႇတေႁဵတ်းႁႂ်ႈပဵၼ်ၵိင်ႇၽေတီႈၼႆႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈပိုတ်ႇဢူဝ်းၵၢတ်ႇမႃး ပၼ်ပေႃးၸိူင်ႉၼႆၸိုင်ၼႃႇ ၶၢၼ်ႉထိုင်ဝႃႈ လုၵ်ႈႁဵၼ်းၼႆႉလႄႈ မၼ်းတေဢမ်ႇယၢပ်ႇသင်။ ဢေႃႈ ၼႃႇ ၵမ်းၼႆႉ ပေႃးဝႃႈလုၵ်ႈႁဵၼ်းတၢင်းၼွၵ်ႈမိူင်းၵေႃႈ မႃးယူႇၸွမ်းတီႈလႂ်ၼႆ လုၵ်ႈႁဵၼ်းတႆးၼႆႉ မၼ်းတေၶိုၼ်ႈၸွမ်းၵၼ်ၼႃႇ။ ဢေႃႈ မၼ်းတေၶိုၼ်ႈၸွမ်းၵၼ်။ ၵူၺ်းၵႃႈ ဢၼ်ႁဝ်းတေတႄႇၼႃႇ ႁဝ်းသမ်ႉတေတႄႇၸၼ်ႉမႃႇသတႃႇ တင်းၸၼ်ႉ လွင်ႈၵၢၼ်ၽိုၵ်း MA တင်း ၶူးသွၼ်ၼၼ်ႉၶႃႈၼေႃႈ။ ဢၼ်ၽိုၵ်းၶူးသွၼ်တႄႉ ႁဝ်းဢဝ်ဢၼ်ႁဝ်းမီးၼႆႉ ႁဝ်းမီးဝႆႉၼၼ်ႉၼႃႇ ဢၼ်ႁဝ်းမီးဝႆႉၼၼ်ႉၵေႃႈ ဢွၵ်ႇမႃးတီႈၼွၵ်ႈမိူင်းၵေႃႈပၼ် ၼႂ်းမိူင်းၵေႃႈပၼ် ယဝ်ႉမွၵ်ႈၸၼ်ႉမႃႇသတႃႇမၼ်းၼႆႉ ႁဝ်းမီးမွၵ်ႈ 250 ၼႆႉ ပေႃးဝႃႈ လႆႈမႃးသေမွၵ်ႈႁေ 75% ၼႆႉ ဢေႃႈ မွၵ်ႈ 75% လႆႈမႃးမွၵ်ႈႁေ 150-60 ၼႆႉ မွၵ်ႈ 170-80 ၼႆႉ ပေႃးၶူးၼႆႉ ဢေႃႈ လႆႈမႃးမွၵ်ႈ 170-80 ၼႆႉ ႁဝ်းၼႆႉ ၼႂ်းၸၼ်ႉၸွမ်ပုတ်ႉထၼႂ်းမိူင်းၼႆႉၼႃႇ ႁဝ်းၼႆႉ ဢေႃႈ တေပဵၼ်ပၢႆၼိုင်ႈ။ ဢေႃႈ သီႇတၵူႇၼႆႉ မိူဝ်ႈလဵဝ်ၼႆႉ မီးသၢမ်တီႈၼႃႇ မီးၸၵႅင်းႁေ တႃႈၵုင်ႈႁေ တင်းဝဵင်းလႄႇ ၼိုင်ႈတီႈၼႆႉ ၶူးမီး 12 ပႃး။ ဢေႃႈ ၼိုင်ႈတီႈမီး 12။ ဢေႃႈ 12 ဢၼ်ၼႆႉ ႁဵတ်းၸၼ်ႉၸွမ်လႄႈ ၸၼ်ႉၸွမ်ပၢင်လူင် ဢၼ်မီးတီႈပၢင်လူင်ၼႆႉ ဝဵင်းပၢင်လူင်ၼႆႉ ၶူးၶဝ်ၼႆႉ မီးႁိမ်း 200။ ဢေႃႈ လုၵ်ႈႁဵၼ်း 700 ၼႆႉ မီးၶူးႁိမ်း 200။ ဢၼ်ၼႆႉ ၸင်ႇႁႂ်ႈပဵၼ်ၸၼ်ႉၸွမ်လႆႈလီလီ။ ဢေႃႈ ၵေႃႈ ပေႃးဝႃႈ မိူၼ်ၸိူင်ႉသီႇတၵူႇၼႆႉ ၵွပ်ႈပိူဝ်ႈၸဝ်ႈသြႃႇလူင် ၸိုဝ်ႈသဵင်ယႂ်ႇ ၵမ်းၼႆႉ လုၵ်ႈႁဵၼ်းၶဝ်သမ်ႉ ပေႃးမီးတၢင်းလိူၵ်ႈ ပေႃးမီးၶျွႆႉသ်သင် ၵေႃႈပေႃးဝႆႉၸိူင်ႉၼႆလႄႈ ဝႃႈ ၶူး 12 ပႃး ႁဵတ်းလႆႈၼႆ ပွင်ႇဝႃႈ ႁဵတ်းမိူၼ်ၸိူင်ႉလၢႆးၼႆႉ ပေႃးပိူင်တၢင်းတိုၵ်းလိၵ်ႈ ဢေႃႈ ပၢၼ်ၶဝ်ၼႆႉၼႃႇ ၵူၺ်းၵႃႈ ဢဝ်ဢင်းၵိတ်ႉသွၼ်သေ သမ်ႉဢဝ်ပပ်ႉပၢၼ်မိူဝ်ႈသေၼႆႉ သွၼ်ႁဵတ်းၼႆလႄႈ ၵွပ်ႈၼၼ် လုၵ်ႈႁဵၼ်းၼႆႉတႄႉ ႁူတႃမၼ်းၵေႃႈ ၵႂၢင်ႈမႃးၸိူင်ႉၼႆ။ ဢေႃႈ ၼႆႉ ၼႂ်းလုၵ်ႈႁဵၼ်းႁဝ်း ဢၼ်ယဝ်ႉၸၼ်ႉ MA ၸိူဝ်းၼႆႉၵေႃႈလီ ဢၼ်ယဝ်ႉ PhD ယဝ်ႉၵေႃႈလီ ဢၼ်တိုၵ်ႉတေယဝ်ႉၸိူဝ်းၼႆႉၵေႃႈလီ ပေႃးၼႂ်းၶၢဝ်းယၢမ်းမွၵ်ႈႁေ 2 ပီပၢႆ 3 ပီၼႆႉၼႆႉ ပေႃးဝႃႈႁဝ်းလႆႈမႃး ၶူးႁဝ်းမွၵ်ႈႁေ 100 ပၢႆၼႆႉ ထႅင်ႈမွၵ်ႈႁေ 20-30 ပီၵေႃႈ သီႇတၵူႇလမ်ႇပႆႇၶိုၼ်းႁဝ်းလႄႈ။ ဢေႃႈ ၼႂ်းထႃႇၼၸဝ်ႈၶူးလူင်ႁဝ်း ပဵၼ်ၽူႈရိရိူမ်ႈၵေႃႈလႆႈၶႃႈ ၵေႃႈလႆႈဝႃႈၶႃႈ ၼႂ်းပဵၼ်ၽူႈၵေႃႇတင်ႈၵေႃႈလႆႈဝႃႈၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၸဝ်ႈၶူးၵေႃႈ ပဵၼ်ၽူႈဢွၼ်ႁဵတ်းဢွၼ်သၢင်ႈ တေႃႇထိုင်မိူဝ်ႈလဵဝ်ၵေႃႈ ပဵၼ်ၽူႈၼမ်းၼႂ်းၶႃႈၼေႃႈ ပဵၼ်ၵႅမ်ၽူႈမၢႆလူင် ပဵၼ်ၽူႈမၢႆလူင် ပဵၼ်ၽူႈမၢႆလူင် ၼႂ်း ဢၼ်ပဵၼ် မူႇၸုမ်း ၸၼ်ႉၸွမ် ပုတ်ႉထၽႃႇသႃႇ ၵူႈမိူင်းမိူင်း ၼႂ်းၵမ်ႇၽႃႇ ၼႆၶႃႈၼေႃႈ ITBU ယဝ်ႉၵေႃႈ ပဵၼ်ၽူႈမၢႆလူင် IABU IABU ယဝ်ႉၵေႃႈ ပဵၼ်ၽူႈမၢႆလူင် ဢၼ်ပဵၼ် မူႇၸုမ်း ၸၼ်ႉၸွမ်ထေႇရဝႃႇတ ၵူႈမိူင်းမိူင်း ၼႆတႄႉၶႃႈ။ ဢၼ်ပဵၼ် ၸၼ်ႉၸွမ်ႁဝ်းၼႆႉ ပေႃးဝႃႈႁဝ်း ပိုတ်ႇၽုၺ်ႇၵႂႃႇယဝ်ႉၼႆ တေမီးလွင်ႈၵပ်းသိုပ်ႇတိတ်းတေႃႇၵၼ် တၢင်းၼွၵ်ႈမိူင်း ၸိူင်ႉႁိုဝ် လွင်ႈလႅၵ်ႈလၢႆႈ လွင်ႈလႅၵ်ႈပဵၼ်ႇၵၢၼ်ႁဵၼ်း လွင်ႈလႅၵ်ႈပဵၼ်ႇၶူးသွၼ် လွင်ႈၶဝ်ႈဢွၵ်ႇၵၼ် ၼႂ်း မူႇၸုမ်းၸၼ်ႉၸွမ်ၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၶေႃႈလီမၼ်း ဢၼ်ႁဝ်းပိုတ်ႇၸၼ်ႉၸွမ်တူၵ်းလိုၼ်းၼႆႉလႄႈ ပဵၼ်တီႈဢၼ်ဝႃႈ မိူဝ်ႈႁဝ်းမႃးပိုတ်ႇၸၼ်ႉၸွမ်ၼႆႉၼႆ ပိူၼ်ႈႁူႉၸၵ်းႁဝ်းၼမ်ယဝ်ႉ။ ပေႃးလႆႈႁဵတ်းႁႂ်ႈပိူၼ်ႈႁူႉၸၵ်းႁဝ်း ၵွပ်ႈပိူဝ်ႈပိူၼ်ႈတိုၼ်းႁူႉၸၵ်းႁဝ်းဝႆႉၼမ်။ တီႈမိူင်း ယူးရူပ်ႉ ဢူးရူပ်ႉပၵေႃႈလီ၊ တီႈၼႂ်းမိူင်းဢေးသျႃးၼႆႉၵေႃႈလီ၊ ပေႃးပဵၼ်ၼႂ်းပုတ်ႉထၽႃႇသႃႇၼႆႉၵေႃႈ ၼႂ်းထေႇရဝႃႇတၵေႃႈလီ၊ ၼႂ်းမိူင်းမႁႃႇယႃႇၼၵေႃႈလီ၊ ပိူၼ်ႈႁူႉၸၵ်းႁဝ်းဝႆႉ။ ၵွပ်ႈပိူဝ်ႈ ၼင်ႇႁိုဝ် ၸၼ်ႉၸွမ်ပုတ်ႉထၽႃႇသႃႇၼႆႉ ပေႃးတေပဵၼ်မူႇၸုမ်းမႃးၼႆ ႁဝ်းလႆႈၶတ်းၸႂ်သေလႄႈ ၵေႃႇတင်ႈမႃးၼႆ။ တီႈၼႆႈၼႆႉ မိူဝ်ႈလဵဝ် ပႆႇပႃးမူႇၸုမ်း ဢၼ်ႁဝ်းၵေႃႇတင်ႈဝႆႉၸိူဝ်းၼႆႉၵွၼ်ႇၼႃႇ။ ပေႃးၸူးဢဝ်ၼႂ်းဢဵၼ်ႁႅင်း သင်ႇၶႃႇတႆးလႄႈ တင်းပီႈၼွင်ႉတႆးၵွၼ်ႇ ပေႃးတူၺ်းတီႈ ပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင် တီႈလႃႈသဵဝ်ႈ ၸဝ်ႈသလေးၶဝ် မီးပၢၵ်ႇပၢႆ တင်းၸဝ်ႈသင်ႇၶႃႇ ဢၼ်ယူႇတီႈၼွၵ်ႈမိူင်းမႃး ၼႂ်းမိူင်းမႃးၼႆႉ ထႅင်ႈမွၵ်ႈႁႂ်ႈ 150 200 တင်းမူတ်း မွၵ်ႈ 300 ၼႆႉ ပေႃးႁဝ်းမႃးၼပ်ႉတီႈၸၼ်ႉၸွမ်ၼႆႉ မီး 33 ၸၼ်ႉၸွမ်။ ၼႂ်းပီႈၼွင်ႉတႆးႁဝ်းၼႃႇ ၶမ်ႈမွင်ၵေႃႈ ႁဵၼ်းယူႇတီႈၸၼ်ႉၸွမ်ၸိူဝ်းၼၼ်ႉ၊ ၶမ်ႈမွင်ၵေႃႈ ယၢမ်ႈသွၼ်တီႈၸၼ်ႉၸွမ်ၸိူဝ်းၼၼ်ႉမႃး၊ ၶမ်ႈမွင်ၵေႃႈ တိုၵ်ႉမီးယူႇတီႈၸၼ်ႉၸွမ်ၸိူဝ်းၼၼ်ႉ။ တင်းမူတ်းၼႆႉ ပေႃးၼွၵ်ႈၸၼ်ႉၸွမ် ၼွၵ်ႈမိူင်း ၼႂ်းမိူင်း ပႃးၸဵမ်တီႈမိူင်းဢင်းၵိတ်ႉ ပႃးၸဵမ်တီႈမိူင်းဢမေႇရိၵႃႇ မိူင်းဢိၼ်းတီးယႃး မိူင်းသီႇႁူဝ်ႇ မိူင်းထႆး မိူင်းဢိၼ်ႇတူဝ်ႇၼီးသျႃး တင်းမူတ်းၼႆႉ မီး 33 ၸၼ်ႉၸွမ်။ ဢၼ်ၼႆႉၵေႃႈ ပေႃးပဵၼ်ႁႅင်းႁဝ်းဢိတ်း။ ပေႃးထႅင်ႈဢၼ်ၼိုင်ႈၵေႃႈ ႁဝ်းသမ်ႉ ႁူႉၸၵ်းဝႆႉ ၸၼ်ႉၸွမ်ၸိူဝ်းၼၼ်ႉၼႆႉ ဢၼ်ၸိူဝ်းၼႆႉၵေႃႈ ပဵၼ်တီႈ ပိူၼ်ႈႁဵတ်းႁႂ်ႈပိူၼ်ႈႁူႉၸၵ်းၸၼ်ႉၸွမ်မၼ်းႁဝ်းၼႆႉ တႃႇတေ ယၢင်ႇၵၼ်ႁဵတ်းႁႂ်ႈ တႃႇတေၶဝ်ႈဢွၵ်ႇၵၼ် လႅၵ်ႈပိၼ်ႇၶူးၵၼ် လႅၵ်ႈပိၼ်ႇလုၵ်ႈႁဵၼ်းၵၼ် လႅၵ်ႈပိၼ်ႇတၢင်းႁူႉၵၼ် ႁူမ်ႈၵၼ်သေလႄႈ ႁဵတ်းႁႃတၢင်းႁူႉ ႁဵတ်းၵၢၼ်ၶူၼ်ႉၶႂႃႉ ဢၼ်ၸိူဝ်းၼႆႉလႄႈ ႁဝ်းလူဝ်ႇလႆႈၽွမ်ႉ ႁဝ်းလူဝ်ႇလႆႈတူဝ်ႈတၼ်းၵူၺ်း။ ၵွပ်ႈပိူဝ်ႈသင်ၼႆ ပိူင်မၼ်းၼႆႉ ႁဝ်းၵေႃႈႁူႉဢႃႈ ပိူၼ်ႈႁဵတ်းၸိူင်ႉႁိုဝ်။ ႁဝ်းလူဝ်ႇလႆႈၶဝ်ႈဢွၵ်ႇၵပ်းသိုပ်ႇပိူၼ်ႈၵူၺ်း။ မိူဝ်ႈႁဝ်းပႆႇမႃးတင်ႈၸၼ်ႉ ပႆႇမႃးပိုတ်ႇၸၼ်ႉၸွမ်ႁဝ်းၼႆႉ မႃးဝႄႉတီႈမိူင်းသရီႇလင်ႇၵႃႇ တီႈၸၼ်ႉၸွမ် လူင်ပွင်ၸိုင်ႈ ၸၼ်ႉၸွမ်သရီႇၸဝ်ႈထၼပုရႃႇ တီႈႁဝ်းမႃးလၢတ်ႈၵႂၢမ်းတီႈၼၼ်ႈ ၶဝ်ယင်းဝႃႈ မၢင်ပွၵ်ႈမၢင်ပွၵ်ႈၼၼ်ႉၼႆႉ ၶဝ်ၶႂ်ႈမႃးလိုဝ်ႈတီႈၼႆႈလႄႈ မႃးလူလိၵ်ႈတီႈၼႆႈ မႃးတႅမ်ႈလိၵ်ႈတီႈၼႆႈ မႃးႁဵတ်းၵၢၼ်ၶူၼ်ႉၶႂႃႉတီႈၼႆႈ ၶဝ်မွင်ႁႂ်ႈဝႃႈၸိူင်ႉၼႆ။ ၵမ်းၼႆႉလႄႈ ဢၼ်ပဵၼ်ၸဝ်ႈသြႃႇ ရႅၵ်ႉတႃႇ ဢထိၵၢၼ်ပတိ ဢၼ်ပဵၼ်ပႃႇမွၵ်ႉၶၶျူၵ်ႈ ၸၼ်ႉၸွမ်မႁႃႇၸုလႃး ၸဝ်ႈသြႃႇ ၸိုဝ်ႈသဵင်ယႂ်ႇပႃးၼႆႉၵေႃႈ ဝႃႈၸိူင်ႉႁိုဝ်ၼႆ ပၢင်ၵုမ်မူႇၸုမ်းႁဝ်းၼႆႉ မူႇၸုမ်းၸၼ်ႉၸွမ်ပုတ်ႉထၽႃႇသႃႇၼႂ်းလူၵ်ႈၼႆႉ ဢၼ်တေမႃးတေႁဵတ်းတီႈမိူင်းထႆး ပေႃးဝၢႆးသေၼၼ်ႉၼႆႉ ၶႂ်ႈမႃးႁဵတ်းတီႈၸၼ်ႉၸွမ်ၼႆႉ မၼ်းပွင်ႇဝႃႈ တႃႇတေၵပ်းသိုပ်ႇတိတ်းတေႃႇၵၼ်တင်း ၸၼ်ႉၸွမ်တၢင်ႇတီႈၼႆႉ ႁဝ်းၼႆႉမီးပၼ်ႁႃသင်။ ၵွပ်ႈပိူဝ်ႈၼႆ ႁဝ်းႁဵတ်းႁႂ်ႈပိူၼ်ႈႁူႉၸၵ်းႁဝ်းတၢင်းၼႃႇ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈလူဝ်ႇႁူႉၸၵ်း ပိူၼ်ႈလူဝ်ႇႁူႉၸၵ်းမိူင်းတႆးၼႃႇ၊ လူဝ်ႇႁူႉၸၵ်းမိူင်းတႆး။ ႁဝ်းၶိုၼ်းမႃးတင်ႈၸၼ်ႉၸွမ်တီႈၼႆႈၼႃႇ ႁဝ်းမႃး ပိူၼ်ႈၵေႃႈသူၼ်ၸႂ်ဝႃႈ ဢေႃႈ ၼႆႉ ၸဝ်ႈၶုထမ်ႇမၶဝ်ၼႆႉ ၶဝ်ၵိူတ်ႇတီႈၼႂ်းမိူင်းၼၼ်ႉ ၵိူတ်ႇတီႈလႂ်တႄႉတႄႉၼႃႇ ၼႆႉပဵၼ်တီႈ ႁဵတ်းႁႂ်ႈၶဝ်မႃးႁူႉၸၵ်းၸွမ်းတီႈၼႆႈ။ ဢၼ်မႃးတီႈဝၼ်းႁဝ်းပိုတ်ႇၼႆႉၵူၺ်း ၵူၼ်းၼွၵ်ႈမိူင်းမီးမွၵ်ႈ 40 ၵေႃႉ ယူႇတီႈပႅတ်ႇမိူင်းၼႆႉ မႃးၶဝ်ႈၼႆႉ မႃးၶဝ်ႈၼႆႉ တီႈဢူးရေႃးပၵေႃႈမီး တီႈဢႃႇၾရိၵယင်းမီး သမ်ႉၼႂ်းမိူင်းဢေးသျႃးၵေႃႈမီးၼႃႇ ပိူၼ်ႈမႃးႁူမ်ႈတီႈၼၼ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇပိူၼ်ႈႁူႉၸၵ်းၸၼ်ႉၸွမ်ႁဝ်းၼႆႉတႄႉ တေဢမ်ႇပေႃးယၢပ်ႇ။ တၢင်းဢၼ်တေယၢပ်ႇၼၼ်ႉတႄႉ ပိူၼ်ႈသမ်ႉမုင်ႈမွင်းဝႆႉတီႈႁဝ်းဝႃႈ ၵွပ်ႈပိူဝ်ႈသင် ႁဝ်းဢွၼ်ႁူဝ်မႃးၼႂ်းမူႇၸုမ်းၸၼ်ႉၸွမ်ၸိူဝ်းၼႆႉ ၸဵမ်ႁဝ်းပႆႇမီးၸၼ်ႉၸွမ်မၼ်းၵူၺ်းၼႆႉ ႁဝ်းဢွၼ်ႁူဝ်မႃး ပိူၼ်ႈသမ်ႉမုင်ႈမွင်းႁႂ်ႈႁဝ်းဢွၼ်ႁူဝ်ၵႂႃႇထႅင်ႈၼႆႉ သိုပ်ႇဢွၼ်ႁူဝ်ၵႂႃႇ။ မိူၼ်ၸိူင်ႉဝႃႈ ဢၼ်ႁဝ်းပိုတ်ႇၸၼ်ႉၸွမ်ႁဝ်းၼႆႉ ႁဝ်းႁဵတ်းလႆႈၸိူင်ႉႁိုဝ်ၼႆ ၸၼ်ႉၸွမ်လႄႈ ၵေႃႈလႄႈ ပုတ်ႉထၽႃႇသႃႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ပႆႇယၢမ်ႈမီးပၢင်ၵုမ် ပႆႇယၢမ်ႈမႃးႁူပ်ႉၼႃႈၵၼ်သေလႄႈ ဢုပ်ႇၵၼ် လွင်ႈၵၢၼ်ႁဵၼ်းသေပွၵ်ႈ။ ဢၼ်ၼႆႉ ႁဝ်းၸမ်ၽိတ်ႈမွၵ်ႇမႃးမူတ်းလႄႈ မႃးႁဵတ်းပၢင်ၵုမ်ၼႆႉ ဢဝ်ပဵၼ်မူႇၸုမ်းမႃး ၼႆႉ ပိူၼ်ႈၵေႃႈလိူၵ်ႈႁဝ်းပဵၼ်ၽူႈမၢႆလူင်ထႅင်ႈၵမ်း။ ပိူၼ်ႈမုင်ႈမွင်းဝႃႈ ႁႂ်ႈႁဝ်းဢွၼ်ႁူဝ်ၼႃႇ။ ပဵၼ်မူႇၸုမ်းဢၼ်လႂ်ၼႃႇ။ ပဵၼ်မူႇၸုမ်းၸၼ်ႉၸွမ်ပုတ်ႉထ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ။ မူႇၸုမ်းၸၼ်ႉၸွမ်ပုတ်ႉထ ၼႂ်းမိူင်းႁူမ်ႈတုမ်မိူင်း မၢၼ်ႈ။ ဢၼ်ၼႆႉမႃးတင်ႈမိူဝ်ႈ တီႈၼႆႈ တီႈၼႆႈၼႆႉ တင်ႈဝႆႉတီႈၼႆႈ ယုၵ်ႉႁဝ်းပဵၼ်ၽူႈမၢႆလူင်။ ပဵၼ်ၽူႈမၢႆ လူင်။ ၼႆႉ ၸဝ်ႈဢၼ်တင်ႈႁူဝ်ပဝ်ႈၼႆႉ ၶဝ်ပေႃးဝႃႇသႃႇၶဝ်ယႂ်ႇလိူဝ်ႁဝ်းၼႆႉ တၢင်းႁူႉၼႂ်းပိတၵၢတ်ႈယႂ်ႇလိူဝ်ႁဝ်းၼႆႉ တင်ႈဝႆႉၵူၺ်း။ မၼ်းၸဝ်ႈသမ်ႉမေႃၵိၼ် ၸဝ်ႈဝႃႈ ဢၼ်မီးတူဝ်ထူပ်းၼွၵ်ႈမိူင်းတႄႉ မီးၸဝ်ႈၵူၺ်းၼႃႇ ၸဝ်ႈလူဝ်ႇဢွၼ်ႁူဝ်ၵူၺ်း မႃးဝႃႈၸိူင်ႉၼႆ။ ဢၼ်ၼႆႉၼႆႉ ၶဝ်မၼ်ႈၸႂ်ၼႂ်းတူဝ်ၸဝ်ႈၶု။ ၶဝ်မၼ်ႈၸႂ်ၼႂ်းတူဝ်ထူပ်းႁဝ်း ၼႆႉမၼ်းပွင်ႇဝႃႈ ပိူၼ်ႈမုင်ႈမွင်းၼႂ်းၸၼ်ႉၸွမ်ႁဝ်းၼမ် ၸၼ်ႉၸွမ်ႁဝ်းလူဝ်ႇလႆႈဢွၼ်ႁူဝ်။ ၼႃႇ ပီႈၼွင်ႉ ပိူၼ်ႈမုင်ႈမွင်းဝႃႈ ႁႂ်ႈပီႈၼွင်ႉတႆး သင်ႇၶႃႇတႆး ဢွၼ်ႁူဝ်ၶဝ်ၼႆဝႃႈ ၼႆ ၸဝ်ႈသြႃႇ ပဵၼ်ၸၼ်ႉၸွမ်လူင် ပွင်ၸိုင်ႈမိူင်းမၢၼ်ႈၶဝ် တင်ႈဝႆႉၼႆၼႃႇ။ တီႈၶိူဝ်းၽႃႇဢေးၼႆႉ တီႈဢၼ်ၸဝ်ႈသြႃႇသုၶမ်းၶဝ် လႆႈႁဵတ်းမႃးၼႆႉ ပဵၼ်သြႃႇ ၸဝ်ႈသြႃႇသုၶမ်းၼႆႉ ဢၼ်လၢတ်ႈၼႆႉ ၶဝ်လၢတ်ႈဝႃႈ ႁႂ်ႈႁဝ်းဢွၼ်ႁူဝ် ၼႆၼႃႇ။ ၸဝ်ႈသြႃႇသီႇရိၵူႇၵေႃႈဝႃႈ ၼင်ႇႁိုဝ်ၸၼ်ႉၸွမ်ၸိူဝ်းၼႆႉ ပေႃးတေႁူပ်ႉမိုဝ်းၵၼ်လႆႈလီလီၼႆၼႆ ႁႂ်ႈႁဝ်းဝူၼ်ႉဢွၵ်ႇမႃးသေလႄႈ ဝၢင်းၽႅၼ်ၵၢၼ်မၼ်းၼႆ။ ဢၼ်ၸိူဝ်းၼၼ်ႉၼႆႉ ၵၢၼ်မႂ်ႇလိူဝ်မႃးထႅင်ႈ။ ဢၼ်ၸိူဝ်းၼၼ်ႉၼႆႉ ပေႃးထႅင်ႈၽၢႆႇၵေႃႈ ႁိုဝ်တႄႉမၼ်းႁိုဝ် ၵူၺ်းၵႃႈ မၼ်းသမ်ႉပဵၼ်ဢူဝ်းၵၢတ်ႇလီ ပုၼ်ႈတႃႇသင်ႇၶႃႇတႆး တေဢွၼ်ႁူဝ်ၼမ်းၼႃႈၼႆ။ ၸႂ်ႈၶႃႈ။ ၵမ်းၼႆႉ ၸဝ်ႈၶူးမီးလွင်ႈၵပ်းသိုပ်ႇတိတ်းတေႃႇလႄႈ ပိူၼ်ႈၵေႃႈႁူႉၸၵ်းၼမ် ၼႂ်းမူႇၸုမ်းၸၼ်ႉၸွမ်ပုတ်ႉထသႃႇသၼႃႇ ၼႂ်းၼွၵ်ႈမိူင်း ၼႂ်းမိူင်း ပိူၼ်ႈၵေႃႈယွမ်းႁပ်ႉ ၼမ်ႉၵတ်ႉၸဝ်ႈၶူးသေၵေႃႈ ယုမ်ႇယမ်ၼပ်ႉထိုဝ် လွင်ႈဢၼ်ၸဝ်ႈၶူးလႆႈႁဵတ်းလႆႈသၢင်ႈမႃး ၸိူဝ်းၼၼ်ႉ ပိူၼ်ႈႁၼ်ၼမ်ႉၵတ်ႉမႃးလၢႆပီယဝ်ႉၼႆတီႈၶႃႈ။ ၵမ်းၼႆႉ ဢၼ်ၸၼ်ႉၸွမ်ႁဝ်းၼႆႉ တေမိူၼ်ၵၼ်လႄႈ တေပိူင်ႈၵၼ် လွင်ႈၵၢၼ်ႁဵၼ်းၵၢၼ်သွၼ်သေဢမ်ႇဝႃႈ လွင်ႈၵၢၼ်ဝၢင်းၽႅၼ်သေဢမ်ႇဝႃႈ လွင်ႈၵၢၼ်ၶပ်းၶိုင် ၼႂ်းၸၼ်ႉၸွမ်သေဢမ်ႇဝႃႈ ဢၼ်တေမိူၼ်ၵၼ်လႄႈ ဢၼ်တေပိူင်ႈၵၼ်ၼၼ်ႉ တေမီးဝႆႉၸိူင်ႉႁိုဝ်တီႈၶႃႈ။ ဢၼ်မိူၼ်ၵၼ်တင်းပိူင်ႈၵၼ်ၼႆႉ မၼ်းမီးၵူႈၸၼ်ႉၸွမ်ၼႃႇ။ ၸၼ်ႉၸွမ်ဢၼ်လႂ်ဢၼ် မိူၼ်ၸိူင်ႉတီႈမိူင်းထႆးၼႆႉ ဢၼ်ပဵၼ် top university ၶဝ် ၸုလႃး ထမ်ႇမသၢတ်ႈ မႁိတူၼ်ႇၼႆႉၼႃႇ ၶဝ်သၢမ်ဢၼ်ၼႆႉ လွင်ႈပိူင်ႈၵၼ်မၼ်းၼႃႇ လွင်ႈၶွတ်ႇၽွတ်ႈမၼ်းၵေႃႈလီ သမ်ႉလွင်ႈၶွတ်ႇၽွတ်ႈၵၢၼ်ဢုပ်ႉပိူင်ႇ လွင်ႈၶွတ်ႇၽွတ်ႈၵၢၼ်ႁဵၼ်း ဢၼ်ၸိူဝ်းၼၼ်ႉၼႆႉ ဢၼ်ပိူင်ႈၵၼ်မီး ဢၼ်မိူၼ်ၵၼ်ၵေႃႈမီး။ ၵွပ်ႈပိူဝ်ႈသင်လႄႈ မၼ်းပိူင်ႈလႄႈ ၵွပ်ႈပိူဝ်ႈသင်မၼ်းမိူၼ်ၼႆ ၵွပ်ႈပိူဝ်ႈဝႃႈ ၸၼ်ႉၸွမ်ယဵၼ်ႇ ဢၼ်ၼၼ်ႉ မၼ်းပဵၼ်ဝၢၼ်ႈမိူင်းယိလုၵ်ႈ မၼ်းမီးဢမ်ႇၼၢတ်ႈတဵမ်တီႈ ၸိူင်ႉၼၼ်ၼႃႇ ၼႃႇ ၽႂ်မႃးဢွၵ်ႇၶေႃႈထၢမ်ပၼ်မၼ်း တီႈလၵ်းသုတ်းၵေႃႈ ၽႂ်မႃးဢွၵ်ႇပၼ်မၼ်း လႄႈ ဢၼ်မႃးၸႅတ်ႈၶေႃႈထၢမ်မၼ်း တြူတ်ႇၶေႃႈထၢမ်မၼ်း ၵမ်းၼႆႉ ဢၼ်ပၼ်ၸုမ်းၸိူဝ်းၼႆႉၵေႃႈ မၼ်းမီးဢမ်ႇၼၢတ်ႈတဵမ်ထူၼ်ႈ။ ဢၼ်ၼႆႉ ဢၼ်ပိူၼ်ႈႁွင်ႉဝႃႈ ၸၼ်ႉၸွမ်ၼႃႇ မီးၸိူင်ႉၼၼ်။ ၵွပ်ႈပိူဝ်ႈၼႆ တႃႇတေမိူၼ်တႃႇပိူင်ႈၼႆႉ မိူဝ်ႈႁဝ်းၶႂ်ႈမိူၼ်ပိူၼ်ႈၵေႃႈ ႁဝ်းတေမိူၼ်ၼႃႇ၊ မိူဝ်ႈႁဝ်းၶႂ်ႈပိူင်ႈပိူၼ်ႈ ႁဝ်းတေပိူင်ႈ။ ဢၼ်ၼၼ်ႉ မၼ်းယူႇတီႈၸႂ်ႁဝ်းတင်းလူင်ၼႆႉ ႁဝ်းထိုင်ဢဝ်ၸႂ်ၽႂ်ထူၺ်ႈၼႆႉ။ ၵမ်းၼႆႉ ဢၼ်ပဵၼ်ၸၼ်ႉၸွမ်လၢႆဢၼ်ၼႆႉ ၶဝ်မီး ၵမ်ႈၽွင်ႈၵေႃႈ တေဢဝ်မႃး subject ဢၼ်လဵဝ်ၵၼ် Buddhism ႁေ ပဵၼ်ၸၼ်ႉၸွမ်မႃး ၵူၺ်းၵႃႈ ဢမ်ႇပႆႇလႆႈၵၢၼ်ယွမ်းႁပ်ႉတီႈ ႁဝ်းဝႃႈ တီႈလူင်ပွင်ၸိုင်ႈ ၸဵမ်ဝႃႈ တီႈ